ပေႃးႁဝ်းၵိၼ်ၼမ်ႉၵတ်း ၸႂ်ႁဝ်းတေၵတ်းယဵၼ် ၸူဝ်ႈၵႅပ်ႉၸူဝ်ႈၵမ်း။ ပေႃးႁဝ်းထွမ်ႇထမ်းၽြႃးပဵၼ်ၸဝ်ႈ ၸႂ်ႁဝ်းတေၵတ်းယဵၼ် ထိုင်မိူင်းၼိပ်ႉပၢၼ်ႇဢိူဝ်ႈ။ ပေႃးႁဝ်းဢၢပ်ႇၼမ်ႉ တူဝ်ႁဝ်းတေၵတ်းယဵၼ် ၸူဝ်ႈၵႅပ်ႉၸူဝ်ႈၵမ်း။ ပေႃးႁဝ်းၵမ်သိၼ်ၵမ်ထမ်း တူဝ်ႁဝ်းၵေႃႈတေၵတ်းယဵၼ် ၸႂ်ႁဝ်းၵေႃႈတေၵတ်းယဵၼ်ဢိူဝ်ႈ။ ၵူၼ်းၵမ်သိၼ်ၵမ်ထမ်းၼႆႉ ၶဝ်တေယဵၼ်လႆႈ ၸႂ်လေႃးၽ ၸႂ်တေႃးသဢိူဝ်ႈ။ ပေႃးဢၼ်ၸႂ်လေႃးၽ ၸႂ်တေႃးသ တိုၵ်ႉႁႅင်းယူႇၼၼ်ႉ မၼ်းတေပႆႇယၢမ်ႈၵမ်သိၼ်ၵမ်ထမ်း။ ၵူၼ်းႁူႉႁၼ်တြႃးၶဝ်ၼႆႉ တေမေႃပွႆႇဝၢင်း ၸႂ်လေႃးၽ ၸႂ်တေႃးသဢိူဝ်ႈ။ ပေႃးဢၼ်ဢမ်ႇမေႃပွႆႇဝၢင်း ၸႂ်လေႃးၽ ၸႂ်တေႃးသၼၼ်ႉ မၼ်းတေပႆႇႁူႉႁၼ်တြႃး။ ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈၼၼ်ႉ သွၼ်ႁႂ်ႈႁဝ်းမေႃပွႆႇဝၢင်းဢိူဝ်ႈ။ လွင်ႈမေႃပွႆႇဝၢင်းၼႆႉ ပဵၼ်သဵၼ်ႈတၢင်းၵတ်းယဵၼ်ဢၼ်ၼိုင်ႈဢိူဝ်ႈ။ ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈၼႆႉ သွၼ်ႁႂ်ႈၵူၼ်းႁဝ်းမေႃႁၵ်ႉၵၼ်ဢိူဝ်ႈ။ ၼႂ်းၶူင်းၵၢင်လူင်ၼႆႉ ပေႃးႁဝ်းမေႃႁၵ်ႉၵၼ်ၸိုင် တေယူႇႁူမ်ႈၵၼ်ငၢႆႈလႄႈ တေဢမ်ႇမီးပၢင်တိုၵ်း။ ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈၼႆႉ သွၼ်ႁႂ်ႈၵူၼ်းႁဝ်းမေႃမီးမႅတ်ႉတႃႇဢိူဝ်ႈ။ ၵူၼ်းၵေႃႉဢၼ်မေႃမီးၸႂ်မႅတ်ႉတႃႇတေႃႇပိူၼ်ႈၼၼ်ႉ တူဝ်ၶဝ်တေလႆႈလွင်ႈၵတ်းယဵၼ်ဢွၼ်တၢင်းၵွၼ်ႇဢိူဝ်ႈ။